ၸဝ်ႈၶႃႈ ၸဝ်ႈႁဝ်းၽၼ်ၼႃႈမိူင်းတေလႅင်း ပေႇတၢင်ႇလၢတ်ႈဝႆႉ မၼ်းတိုၼ်းတေပဵၼ်လွင်ႈတႄႉ။ ၼႂ်းၽၼ်ၼၼ်ႉ ၸဝ်ႈႁဝ်းလႆႈၸွမ်းႁႃၸဝ်ႈသိတ်ႉထၢတ်ႈ။ မၼ်းပွင်ႇဝႃႈ သဵၼ်ႈတၢင်းမၼ်းၼၼ်ႉ မၼ်းပိူင်ႈၵၼ်တင်းၸဝ်ႈႁဝ်း။ လွင်ႈမၢႆသွင် ၸဝ်ႈႁဝ်းႁၼ်သိတ်ႉထၢတ်ႈၼင်ႈသမႃႇထိ။ မၼ်းပွင်ႇဝႃႈ မၼ်းတေပႆၼိူဝ်သဵၼ်ႈတၢင်းလွင်ႈၵတ်းယဵၼ်။ ၸဝ်ႈႁဝ်းႁၼ်ၶဝ်ႈၼမ်ႉတၢင်းၵိၼ်ဢွၵ်ႇတီႈတူဝ်မၼ်းၼၼ်ႉ ပွင်ႇဝႃႈ မၼ်းထႅမ်သၢင်ႈပႃႇရမီႇမႃးႁိုင်ယဝ်ႉ။ ဢၼ်မၼ်းမႆၽႃႈသီလိူင်လၢင်း မၼ်းပွင်ႇဝႃႈ ပဵၼ်လွၵ်းလၢႆးၵျၢင်ႉၵမ် ဢၼ်မိူၼ်ၵၼ်တင်းမုၼိ။ ပေႃးလႅဝ် ၸဝ်ႈပွၼ်းပိင်ႇၺႃႉ ပေႃးလႅဝ်။ ဝႆႉၸႂ်လီလီၵွၼ်ႇၶႃႈ ၸဝ်ႈႁဝ်း။ ယႃႇၸႂ်မႆႈၸႂ်ဝႆး ၸႂ်ယူႇၵူၺ်း။ ၽၼ်ၼႃႈမိူင်းတေလႅင်းၼႆႉ တေပဵၼ်တႄႉ။ မီးလၢႆလွင်ႈလၢႆတၢင်း ဢၼ်ႁဝ်းလႆႈယုမ်ႇၸိူင်ႉၼၼ်။ လွၵ်းလၢႆးတွၵ်ႇတူၺ်းၽၼ်ၼႆႉ ယူႇတီႈၵူၼ်းတွၵ်ႇမၼ်း။ ၼႂ်းၽၼ်ၼၼ်ႉ ၸဝ်ႈႁဝ်းလႆႈၸွမ်းႁႃမၼ်း ၶႄႇတေၸၢင်ႈပွင်ႇဝႃႈ မၼ်းတေပူၼ်ႉၸၼ်ႉၸဝ်ႈႁဝ်းၵႂႃႇၵႆၼႃႇယဝ်ႉ။ ၼႂ်းၽၼ်ၼၼ်ႉ ၸဝ်ႈႁဝ်းႁၼ်မၼ်းၼင်ႈသမႃႇထိ။ မၼ်းပွင်ႇဝႃႈ ၸဝ်ႈၸၢႆးမီးတၢင်းယိူင်းဢၢၼ်းမၼ်ႈၵိုမ်း၊ မၼ်းတေႁဵတ်းၸွမ်းၼင်ႇဢၼ်မၼ်းတႅပ်းတတ်းၸႂ်။ ၸဝ်ႈႁဝ်းႁၼ်မၼ်းၼုင်ႈၶူဝ်းမုၼိ ပွင်ႇဝႃႈ ၵူၼ်းမိူင်းၼပ်ႉယမ်မုၼိၸိူင်ႉႁိုဝ် ၵေႃႈတေၼပ်ႉယမ်ၸဝ်ႈၸၢႆးၸိူင်ႉၼၼ်။ ၵၢမ်ႇၸႃႇတႃႇၸဝ်ႈၸၢႆးၼႆႉ ပဵၼ်ၵူၼ်းၵေႃႉဢၼ်တေမီးတၢင်းတဵမ်ထူၼ်ႈၵူႈလွင်ႈ။ ၶုၼ်ႁေႃၶမ်းၵေႃႉဢၼ်မီးတၢင်းယုမ်ႇယမ်ၼိူဝ်တူဝ်ၸဝ်ႈၵဝ်ႇၼၼ်ႉ ၸင်ႇပဵၼ်ၶုၼ်ၼိူဝ်ၶုၼ်လႆႈၶႃႈဢေႃႈ။ ၶႃႈႁၼ်ထိုင်ၸွမ်းလွင်ႈဢၼ်ၸဝ်ႈလၢတ်ႈဝႃႈ လၢႆးတွၵ်ႇတူၺ်းၽၼ်ၼႆႉ မၼ်းယူႇတီႈၵူၼ်းတွၵ်ႇမၼ်း။ သြႃႇၵွၼ်းတိင်ႇၺႃႉ ၶႃႈဢမ်ႇႁၼ်ထိုင်ၸွမ်းၸဝ်ႈႁဝ်း။ ၸဝ်ႈသွၼ်ပၼ်သိတ်ႉထၢတ်ႈ ၼႂ်းလွင်ႈဢၼ်ၵဝ်ၸဝ်ႈဢမ်ႇၶႂ်ႈႁႂ်ႈမၼ်းႁူႉ။ ၸဝ်ႈသွၼ်ႁႂ်ႈမၼ်းမီးၸႂ်ဢူၼ်ႈဢွၼ်ႇ သမႃႇထိ လႄႈ သွၼ်ႁႂ်ႈမၼ်းႁူႉလွင်ႈတၢင်းတၢႆ ပဵၼ်တၢင်းၽိတ်းၸဝ်ႈ။ ၵုလုဝတ်ႉသၽေႃးထိ လၢတ်ႈၸႂ်ႈယဝ်ႉၶႃႈ။ လွင်ႈပေႇတၢင်ႇၼႆႉ ယူႇတီႈၵူၼ်းတွၵ်ႇမၼ်း။ လုၵ်ႈဢွၼ်ႇ 8 ၶူပ်ႇၵူၺ်း သမ်ႉပေႃးဢူမ်ဢၢၼ်ႇၵႃႇထႃႇလႆႈမူတ်းယဝ်ႉ။ ၸဝ်ႈႁဝ်းတေႁဵတ်းႁိုဝ်သိူင်ႇသိမ်းမၼ်းလႆႈလႃႇ။ ၸဝ်ႈႁဝ်းၶႃႈ ပပ်ႉထမ်းလႄႈပပ်ႉပေႇတၢင်ႇ တႅမ်ႈဝႆႉလွင်ႈ ၸၢတ်ႈပၢၼ် လွင်ႈတၢင်းတၢႆ လွင်ႈၶၢမ်ႇဝူတ်ႈ လႄႈ လွင်ႈၵတ်းယဵၼ် လၢႆပွၵ်ႈလၢႆၵမ်း။ ယွၼ်ႉလူလိၵ်ႈၸိူဝ်းၼႆႉသေ ႁဵတ်းႁႂ်ႈၵူၼ်းပၢႆႈၶဝ်ႈထိူၼ်ႇၼၼ်ႉ ဢမ်ႇမီးၽႂ်ၶႃႈ။ တေႃႈလဵဝ်ၼႆႉ မၼ်းပႆႇတိူဝ်ႉၼိူဝ်ႉတိူဝ်ႉတူဝ်မၼ်းသင်ၶႃႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇပႆႇယၢမ်ႈႁၼ်ၽႂ်ၽူႈလႂ် မႃးတၢႆတေႃႇၼႃႈ ဢမ်ႇၼၼ် ၸမ်တေတၢႆ။ မၼ်းဢမ်ႇပႆႇပွင်ႇၸႂ် ၼႂ်းလွင်ႈဢၼ်ဝႃႈ ၸပ်းတၢင်းပဵၼ်။ လွင်ႈဢမ်ႇၵျိူၵ်ႈတၢင်းႁၢဝ်ႈႁႅင်းသေ ၼင်ႈသမႃႇထိၼႆႉ ဢမ်ႇၵျိူၵ်ႈတၢင်းႁၢဝ်ႈႁႅင်းၼၼ်ႉ ပဵၼ်တၢင်းယၢမ်ႈမၼ်း၊ ၼင်ႈသမႃႇထိသမ်ႉ ပဵၼ်ဝႃႇသၼႃႇမၼ်း။ ၸဝ်ႈႁဝ်း တၢင်းယၢမ်ႈလႄႈ ဝႃႇသၼႃႇၼႆႉ တိုၼ်းၵိူတ်ႇပႃးမႃးၵမ်းလဵဝ်ၶႃႈ။ မၼ်းသွၼ်ၵၼ်ဢမ်ႇလႆႈၶႃႈ ၸိူင်ႉၼႆ။ မိူဝ်ႈႁၼ်ၼူၵ်ႉဝၢတ်ႇၸဵပ်း လႄႈ ႁၼ်သတ်းတၢႆၸိူင်ႉၼႆၵူၺ်း မၼ်းပေႃးၸဵပ်းၸႂ်ၼႃႇယဝ်ႉ။ ပေႃးႁၼ်တၢင်းတုၵ်ႉၶၵူၼ်းမႃးၶႅၼ်းၼႃႇသေၼႆႉၶႃႈ။ ၸဝ်ႈႁဝ်း ၶႃႈႁဝ်း ႁဝ်းတင်းသဵင်ႈဢၼ်ယူႇတီႈၼႆႈၼႆႉ ၽႂ်ၵေႃႈႁူႉၶႂ်ႈၽေႇဝူတ်ႈ။ တၢင်းၽေႇဝူတ်ႈၼႆႉ မီးယူႇလၢႆလၢႆး။ ၸွႆႈထႅမ်ပိူၼ်ႈ မႄးတူဝ်ၸႂ် လႄႈ ႁႃတၢင်းႁူႉ။ ၽႂ်တေၶႂ်ႈလိူၵ်ႈဢဝ်သဵၼ်ႈတၢင်းဢၼ်လႂ်ၼႆၵေႃႈ မၼ်းတႄႇတီႈတၢင်းဝူၼ်ႉၵေႃႉၼၼ်ႉၵူၺ်း။ ၵူၺ်းၵႃႈ ပေႃးသူၸဝ်ႈႁၼ်ဝႃႈ လွၵ်းလၢႆးၵဝ်ၶႃႈသွၼ်ၼႆႉ ၽိတ်းပေႃးၼႆၸိုင် ပေႃးၼၼ် ၶႃႈၵေႃႈၼွမ်းၽိတ်း။ ၸဝ်ႈၶႃႈ ပေႃးၸိူင်ႉၼၼ် ၶႃႈၵေႃႈတေယွၼ်းၵႂႃႇၵွၼ်ႇ။